ၸႃးၵႂႃႇ ဝႃႈၼေႃႈ။ ၵမ်းၼႆႉ ႁဝ်းတေၵႂႃႇထူၼ်ႈသၢမ်။ ထူၼ်ႈသၢမ်ၼႆႉ ပေႃးၼႆၸိုင် လႆႈဢွၼ်ၵၼ်ဝႃႈၸွမ်း တီႈၸဝ်ႈထႅင်ႈၼေႃႈ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ႁဵတ်းၵၢၼ်တြႃးၵႂႃႇ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ႁဵတ်းၵၢၼ်တြႃးၵႂႃႇ။ ဢၼ်မီးတႄႉၸိုင် ႁူႉႁၼ်ထိုင် ဢမ်ႇမိုင်ႁဵတ်းၵၢၼ်တြႃးၵႂႃႇ တႄႉပဵၼ်ဢၼ်ထၢၼ်ႈသုင်မၼ်းယဝ်ႉ ဝႃႈၼေႃႈ။ ဢၼ်ပဵၼ်တႄႉမီးတႄႉ မိူၼ်ၸိူင်ႉၼင်ႇၼႂ်းတူဝ်ႁဝ်းၼႆႉၵေႃႈ ပေႃးႁဝ်းၼင်ႈမႃး ဝၼ်းသွင်ဝၼ်း သၢမ်ဝၼ်း သီႇဝၼ်းၼႆၵေႃႈ ၶူမ်းၼိတ်းၼိတ်းလွတ်းလွတ်း ၼိတ်းထိတ်းထိတ်းထွတ်းထွတ်း တႆႇယွပ်ႈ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  ဢမ်ႇမၼ်ႈဢမ်ႇၵိုမ်း ပဵၼ်ႁေလူႉ ပဵၼ်ႁေလူႉ ဢၼ်ဝႃႈမိူၼ်ၸိူင်ႉၼင်ႇ ၵုမ်ႇၵူၼ်ႈၵဝ်ဢိူဝ်ႈ ၶႃၵဝ်ဢိူဝ်ႈ ၶႅၼ်ၵဝ်ဢိူဝ်ႈ ဢၼ်ၼၼ်ႉႁၼ်ယဝ်ႉ။ ပေႃးဝႃႈ သတိ ဝီႇရိယ သမႃႇထိ ပိၺ်ႇၺႃႇႁဝ်း ယႂ်ႇမႃး လႅတ်းမႃးယဝ်ႉ ပေႃးၼႆၸိုင် တေႁၼ်သၽေႃးမၼ်း ဢမ်ႇၵိုမ်း ပဵၼ်ပဵၼ်လူႉလူႉ။ မိူဝ်ႈၼၼ်ႉ ပေႃးၼႆၸိုင် ပေႃးဝႃႈ ၵုမ်ႇၵူၼ်ႈၵဝ်ဝႃႈ ၵဝ်မႆႈဝႃႈ ၵမ်းၼႆႉ ၶႅၼ်ၵဝ်ဝႃႈ ၶႃၵဝ်ဝႃႈ ၸိူင်ႉၼၼ်ၼႆ ပေႃးဝႃႈ ဢမ်ႇႁၼ်ယဝ်ႉ ပေႃးၼႆၸိုင် ၼႆႉ ဢၼ်ပဵၼ်ပိၺ်ႇၺႃႇ တွင်းၼၼ်ႉၼႃႇ ဢၼ်ႁဝ်း ဢၼ်ပဵၼ်တုမ် ပဵၼ်ပုတ်း ပဵၼ်တႅင်ႈ တွင်းၼၼ်ႉ ပိၺ်ႇၺႃႇ တွင်းၼၼ်ႉ မၼ်းၸင်ႇၵွႆႈတူၵ်းၵႂႃႇ။ ပေႃးႁဵတ်းၼၼ်ယဝ်ႉ ပေႃးၼႆၸိုင် ပဵၼ်ႁေသဵင်ႈၵႂႃႇ ပဵၼ်ႁေသဵင်ႈၵႂႃႇ ပေႃးပဵၼ်မႃး ႁႃလႆႈၵႂႃႇ ပဵၼ်မႃး ပေႃးပဵၼ်မႃး ႁႃလႆႈၵႂႃႇ ပဵၼ်ႁေ ပေႃးပဵၼ်မႃး ႁႃလႆႈၵႂႃႇ ၼႆ။ ပေႃးဝႃႈႁၼ်ထိုင်မႃးၼၼ်ႉယဝ်ႉ ပေႃးၼႆၸိုင် ဢၼ်ၼႆႉသမ်ႉပဵၼ်သင်ၼႆ ၼႆႉပဵၼ်ယထႃႇၽူႇတ ဝႃႈ ဢီႈသင်ၵေႃႈ ပဵၼ်သင်ၵေႃႈ ယထႃႇၽူႇတ။ ယထႃႇၽူႇတ ဢၼ်ဝႃႈၼႆႉ ၼႂ်းတူဝ်ၼၼ်ႉ ဢၼ်ပဵၼ်တႄႉမီးတႄႉၼၼ်ႉ လႆႈဝႃႈ ႁဝ်းမီးသတိ ဝီႇရိယ သမႃႇထိ ပိၺ်ႇၺႃႇ။ ဢၼ်ပဵၼ်တႄႉမီးတႄႉ ဢၼ်ဝႃႈၼၼ်ႉၼႆႉ ဢၼ်ပဵၼ်မႃးႁေလူႉၵႂႃႇႁေ ပဵၼ်တႄႉႁေ ပဵၼ်မႃးႁေလူႉၵႂႃႇႁေ ဢၼ်ပဵၼ်ပုတ်း ပဵၼ်တုမ် ပဵၼ်တႅင်ႈ ဢၼ်ၼႆႉ ဢၼ်ၼၼ်ႉၼႆႉ မၼ်းၸၢင်ႈလၢတ်ႈၸိုဝ်ႈမၼ်းယဝ်ႉ။ ၸွင်ႇၸၢင်ႈလၢတ်ႈၸိုဝ်ႈမၼ်းၼႃႇ၊ ၸၢင်ႈလၢတ်ႈၸိုဝ်ႈမၼ်း။ မိူၼ်ၸိူင်ႉၼင်ႇ ႁဝ်းဝႃႈ ႁဝ်းပဵၼ်ယေႃးၵႃႇႁူဝ်ၶႆႈၼႆၵေႃႈ ႁဝ်းဢမ်ႇၸၢင်ႈလၢတ်ႈၸိုဝ်ႈမၼ်းၼႃႇ။ မိူၼ်ၸိူင်ႉၼင်ႇ ၵဝ်ႁူဝ်ၶႆႈဢိူဝ်ႈ ၵဝ်ယူႇဢမ်ႇလီဢိူဝ်ႈၼႆၵေႃႈ မၼ်းဢမ်ႇၸၢင်ႈလၢတ်ႈဢႃႈ။ မိူဝ်ႈၼၼ်ႉ ပေႃးဝႃႈ မိူၼ်ၸိူင်ႉၼင်ႇ ႁဝ်းဝႃႈ ႁဝ်းပဵၼ်ယေႃးၵႃႇ တၢင်းပဵၼ်ႁူဝ်ၶႆႈၼႆၵေႃႈ မိူဝ်ႈတႄႇလႆႈဝႃႈ ႁူဝ်ၵဝ်ၶႆႈဢိူဝ်ႈၼႆ ၼင်ႇႁိုဝ်ႁူဝ်တေဢမ်ႇၶႆႈၼၼ်ႉ ပေႃးၼႆၸိုင် ဢဝ်ယႃႈယႃလႄႈ မႃးယႃပၼ် ဢဝ်ၸိူင်ႉၼႆလႄႈ မႃးယႃပၼ်။ လိုၼ်းသုတ်းမၼ်းမႃးတႄႉ ယႃၵေႃႈဢမ်ႇႁၢႆယဝ်ႉ။ ပေႃးၼႆၸိုင် တေလႆႈဢဝ်ၺၢၼ်ႇၼႆလႄႈ ပၵ်းတူၺ်းတီႈႁူဝ်ၶႆႈၼၼ်ႉ။ ၵမ်းၼႆႉ ႁူဝ်ၵဝ်ဢိူဝ်ႈၼႆၵေႃႈ ပေႃးဝႃႈ ၺၢၼ်ႇႁဝ်း သတိ ဝီႇရိယ သမႃႇထိ ပိၺ်ႇၺႃႇႁဝ်း လႅတ်းမႃးယဝ်ႉ ပေႃးၼႆၸိုင် ႁူဝ်ၵဝ်ဢိူဝ်ႈၼႆၵေႃႈ ဢမ်ႇႁၼ်ယဝ်ႉ။ ၵမ်းၼႆႉ ဢၼ်ပဵၼ်ဢၼ်ၶႆႈယူႇၼၼ်ႉၼႆၵေႃႈ မၼ်းတၼ်းႁၼ်မၼ်းၼႃႇ၊ မၼ်းႁၼ်ၸိူင်ႉၼင်ႇႁိုဝ်ၼႆ ပဵၼ်ႁေလူႉႁေ ၶိုၼ်ႈယိုၵ်းယိုၵ်းႁေ သဵင်ႈၵႂႃႇႁေ ပဵၼ်မႃးႁေ သဵင်ႈၵႂႃႇႁေ ပဵၼ်မႃးႁေ သဵင်ႈၵႂႃႇႁေ ပဵၼ်မႃးႁေ သဵင်ႈၵႂႃႇႁေၼႆ။ ပေႃးႁၼ်ထိုင်ၸိူင်ႉၼႆမႃး ပေႃးၼႆၸိုင် ၼႆ မိူဝ်ႈၼၼ်ႉ ဢၼ်ပဵၼ် မိူၼ်ၸိူင်ႉၼင်ႇ ၸဝ်ႈဝႃႈ လေႃးၽ တေႃးသၶဝ် ဢဝိၸ်ႉၸႃႇၶဝ် မိူၼ်ၸိူင်ႉၼင်ႇ တၼ်ႇႁႃႇၶဝ် ဢုပႃႇတၢၼ်ႇၶဝ် ၸႃႉၵႂႃႇၸိူင်ႉၼၼ် ဢၼ်ပဵၼ်ၵိလေႇသႃႇၸိူင်ႉၼၼ် တႄႉဝႃႈ ဢဝ်တင်းၺၢၼ်ႇဝိပသ်သၼႃႇလႄႈ တႅပ်းပႅတ်ႈ ၸူဝ်ႈၵႅပ်ႉၸူဝ်ႈၵမ်း ဢၼ်ဝႃႈၼၼ်ႉ မိူဝ်ႈၼၼ်ႉယဝ်ႉ။ ပေႃးဝႃႈႁဝ်းႁၼ် ပေႃးပဵၼ်မႃးႁေ သဵင်ႈၵႂႃႇႁေ ပဵၼ်မႃးႁေ သဵင်ႈၵႂႃႇႁေ ဢၼ်ၼၼ်ႉဢိူဝ်ႈ ဢၼ်ၼႆႉဢိူဝ်ႈၼႆ မၼ်းၸၢင်ႈတွပ်ႇၸိုဝ်ႈမၼ်း မီးတႄႉဢမ်ႇၸႂ်ႈ မီးတႄႉမီးယူႇ ဢၼ်ႁဝ်းႁူႉၼၼ်ႉ ႁူႉတႄႉဢမ်ႇၸႂ်ႈ ႁူႉတႄႉႁူႉယူႇ ၵူၺ်းၵႃႈ မၼ်းၸၢင်ႈတွပ်ႇ